မႂ်ႇသုင်ၶႃႈ ပီႈပီႈၼွင်ႉၼွင်ႉ ၵူႈၵေႃႉၵူႈၵူၼ်းၶႃႈၼေႃႈ။ မိူဝ်ႈၼႆႉ ၶႃႈႁဝ်းၼႆႉၵေႃႈ တေမႃးၼႄလၢႆးၼေႃႈ ၽုၵ်ႇတူၼ်ႈထူႇလဵၼ်ႇၼေႃႈ။ ၵွပ်ႈပိူဝ်ႈဝႃႈ ၶႃႈတေလႆႈဢဝ်မႃး ၶႃႈမႃးတၢင်ႇတႅၼ်းတူၼ်ႈဢၼ်တီႈၺႃးမႅင်းၸီးၼၼ်ႉၶႃႈၼႃႇ။ လုၵ်ႈမၼ်းၼႆႉၵေႃႈ ၶႂ်ႈပဵၼ်တီႈၵဝ်ႇၵူၺ်း၊ ၵူၺ်းၵႃႈ မၼ်းၸင်ႇထုၵ်ႇၶႃႈၵေႃႈ မီးၶၢႆႉမႃးဝႆႉတၢင်းၶၢင်ႈ မၼ်းၶႂ်ႈသိုဝ်ႈၵၼ်လီ တၢင်းတႅဝ်းတႂ်ႈ ၵႃႈပုၼ်ႉမီးတူဝ်ၼိုင်ႈ။ တေတူၺ်း လၢႆးၶုတ်းလိၼ်မႃးၼႆႉၵေႃႈ ၵႂႃႇ ၶုတ်းဢဝ်လိၼ် ၸွမ်းဢၢႆႈလွၼ်ၵဝ်ႇၼႆႉၼႃႇ။ လႄႈၵေႃႈ ၶၢႆႉမႃးဝႆႉၵႃႈၼႆႉၵေႃႈ တေပဵၼ်ႁၢင်ႈၵွင်းဢီးၼႃႇ။ ၼႆႉ ဢမ်ႇပွင်ႇဝႃႈၽင်လိၼ်ၼႃႇ၊ ဢဝ်လိၼ်မႃးၵူမ်ငဝ်းၼႆၵႂႃႇ၊ ၽုၵ်ႇႁိုင်ၽူးၼႆၵႂႃႇၼႃႇ။ ဢူဝ်ႇၶေႇၶႃႈ မၼ်းတေၶႂ်ႈသုၵ်ႉသၵ်ႉဢိတ်း ၵမ်းတေလႆႈတူၺ်းဝႃႈ ပေႃးတေၽုၵ်ႇဝႃႈ ႁဝ်းတေလႆႈတူၺ်းႁၢင်ႈၽွင်ႈၼေႃႈ။ ဢူဝ်ႇၶေႇၶႃႈ။ ဢွၼ်တၢင်းသုတ်းၼႆႉ တေလႆႈတူၺ်းၵူၼ်ႈထူင် ဢွၼ်တၢင်း ၵူၼ်ႈထူင်မၼ်း ၵမ်းၶႃႈတေယႃႉဢွၵ်ႇၵွၼ်ႇၼႃႇ ၵူၼ်ႈထူင်။ ဢူဝ်ႇၶေႇၶႃႈ ၵမ်းၼႆႉ ၶႃႈႁဝ်းၵေႃႈ တေမႃးၼႄဝႃႈ ပေႃးလႆႈမႃးၼႆၼႆႉ ၵူၼ်ႈၼႆႉၼႃႇ ၸၢင်ႈမီးႁၢၵ်ႈၶူတ်း ႁၢၵ်ႈၶူတ်းလမ်လမ်ဝႆႉၼႃႇ ႁဝ်းတေလႆႈဢဝ်ဢွၵ်ႇ ယႃႉတူၺ်းၼႃႇ။ ပေႃးငေႃး ႁဝ်းၵေႃႈၵႅတ်ႇပႅတ်ႈႁႂ်ႈၼႃႇ။ ပေႃးမၼ်းငေႃးၵေႃႈယဝ်ႉ ႁၢၵ်ႈလမ် ႁၢၵ်ႈလမ်ၵေႃႈပႅတ်ႈၵေႃႈ ၵမ်းဢဝ် ၵိမ်းႁႂ်ႈၵႅတ်ႇပႅတ်ႈၼေႃႈ။ ပေႃးမၼ်းမီးၼႆၵေႃႈ ဢမ်ႇပဵၼ်သင်။ ၼႆႉပဵၼ်ႁၢၵ်ႈမႂ်ႇၼေႃႈ။ ဢေႃႈ တိုၵ်ႉႁၢပ်ႇပုင်ႇယွတ်ႈၼၼ်ႉၼႃႇ။ တီႈတႄႉၼႆႉ မၼ်းၸၢင်ႈထုၵ်ႇၼေႃႈ ၵေႃႈၼႆႉ တွင်ႈဢဝ်တူဝ်ၼၼ်ႉ တီႈပဵၼ် ဝႃႈၵေႇယူဝ်းယူဝ်းၼႆႉ ႁၵ်းၼႆႉ ပေႃးၼုမ်ႇ ၼႆႉ ႁၵ်းၸိူင်ႉၼႆ လႆႈၵႅတ်ႇပႅတ်ႈဢႃႈ။ ဢၼ်ၼႆႉ ပေႃးမီးႁၢၵ်ႈၶူတ်းၵႃႈႁိုဝ်ၼေႃႈ မီးတွၼ်ႈၼႆႉ ၵႅတ်ႇပႅတ်ႈႁေ မၼ်းယူႇၼႂ်းထူင် ႁိုင်ဢၼ်ၼႃႇ လမ် ပဵၼ်ၸိူဝ်ႉလႃးၼႆႉ တီႈလီလီလီၵေႃႈမီးၼႆႉ ပွတ်းတၢင်းၼႆႉလူင်းမႃးၼႆႉ တေလႆႈတႅပ်းပႅတ်ႈဢႃႈ။ ၼႆႉၼႆႉ ပေႃးႁႅၵ်ႈ ဢူဝ်ႇၶေႇၶႃႈ ၼႆႉၶႃႈ ၵိမ်းႁႂ်ႈဢွၼ်ႇမႃး ၼႆႉ ၵႅတ်ႇပႅတ်ႈလႄႈ ငေႃးလဵၵ်ႉလဵၵ်ႉၼႆႉ ၵေႃႈၼႆႉတႄႉ မၼ်းၼႆႉၼႆႉ ၼၼ်ႉယႂ်ႇၼႃႇ ၼႆႉၵေႃႈၼိုင်ႈၼၼ်ႉ မီးထႅင်ႈဢၼ်လဵၵ်ႉလဵၵ်ႉ ၵႅတ်ႇပႅတ်ႈၵႃႈၼႆႉၼႆႉ ဢမ်ႇလူဝ်ႇၵူဝ်တၢႆၶႃႈၼႃႇ။ ဢူဝ်ႇၶေႇၶႃႈ ဢၼ်ၼႆႉ ဢမ်ႇပေႃးမီးၼမ် မီးၵႃႈၼႆႉၵေႃႈ ၵမ်းၶႃႈတေဢဝ်ထူင်ၵႂႃႇတင်ႈဢႃႈ။ ၵမ်းၼႆႉ လၢႆးတင်ႈၼႃႇ ၵွပ်ႈပိူဝ်ႈဝႃႈ မၼ်းပဵၼ်ၵိင်ႇၶၢင်ႈၼေႃႈ ႁဝ်းတေလႆႈဝၢႆႇယွတ်ႈမၼ်းၼႆႉ ၵႂႃႇတၢင်းတူၵ်း ဢၼ်ၼႆႉတၢင်းတူၵ်း ၼႆႉတၢင်းတူၵ်းၼႃႇ ၼႆႉတၢင်းဢွၵ်ႇ ၵွပ်ႈပိူဝ်ႈဝႃႈ ပဵၼ်ၵိင်ႇၶၢင်ႈၼႆႉ ဢဝ်ပၢႆဝၢင်း မႃး ၸီႉမႃးတၢင်းတူၵ်းၼႆႉ ၵွပ်ႈပိူဝ်ႈဝႃႈ ႁႅင်းပိူဝ်ႈလႅတ်ႇထွင်ႇမႃးၵၢင်ၼႂ်ၼႆႉ ဝႂ်ၼႆႉ တေလႆႈႁပ်ႉဢဝ်လႅတ်ႇၵမ်းလဵဝ် ပွင်ႇၸႂ်ၶႃႈၼႃႇ။ ယွတ်ႈၼႆႉ ဢဝ်ဝၢႆႇမႃး ၸီႉမႃးတၢင်းတူၵ်း ၸီႉၵႂႃႇတၢင်းလႅတ်ႇၼၼ်ႉၼႃႇ။ ဢူဝ်ႇၶေႇၶႃႈၼေႃႈ။ ၵွပ်ႈပိူဝ်ႈဝႃႈၼႆႉ တိုၵ်ႉႁႃဢွၵ်ႇယွတ်ႈမႂ်ႇလႄႈ ႁၢၵ်ႈၶၢဝ်ႁၢၵ်ႈၼုမ်ႇ တိုၵ်ႉမီးၼမ်ၼႆႉ ႁဝ်းၶႃႈတေဢမ်ႇယႃႉ တီႈတႄႉၼႆႉ မိူဝ်ႈၶႃႈၽုၵ်ႇမိူဝ်ႈဢွၼ်တၢင်းၼႆႉ ပေႃးၶႃႈဢဝ်ထူင်ဢွၵ်ႇဢဝ်ၼႃႇ ဢူဝ်ႇၶေႇ ႁဵတ်းၵေႃႉလဵဝ်ၼႆႉ တေယၢပ်ႇၽိုတ်ႇဢိတ်း။ တေလႆႈမီးႁၢၵ်ႈတၢင်းၶၢင်ႈၼႆႉ ႁၢၵ်ႈတၢင်းၶၢင်ႈၼႆႉ မီးယႂ်ႇဢွၵ်ႇမႃးၼႃႇ။ ၵူၺ်းၵႃႈ ၼႆႉတိုၵ်ႉပဵၼ်ႁၢၵ်ႈၶၢဝ် ၶႃႈတေဢမ်ႇယႃႉမၼ်းဢႃႈ။ ၵူဝ်ၵွႆၼေႃႈ ၽုၵ်ႇၵႂႃႇၼႆႉ။ ဢူဝ်ႇၶေႇၶႃႈ ၼႆႉ ႁၢၵ်ႈမႂ်ႇၼႆႉ။ ဢူၼ်ႈ မၼ်းဢူၼ်ႈၼေႃႈၼႆႉ။ လွႆးလွႆး မီးလွႆးလွႆး။ ၶူင်ၵွႆ ထူမ်ႇလွႆးလွႆး။ တိၼ်ၼႃႇ ယႃႉတုမ်ႇဢႃႈ။ ၼႆႉၼႄႇ ၵမ်းၵေႃႈ ဢဝ်ယႃႈတႆးၶူဝ်းတိူဝ်းမႃး မႃးသႂ်ႇပၼ်ၼႆႉ။ ယဝ်ႉ ၼိူဝ်ၼႆႉ လူဝ်ႇထူမ်ႈလိၼ်ၵၼ်ၼႃႇ။ ပႆႇႁိုင်ထူၺ်ႈၸႂ်ဢိတ်း။ လႅဝ်ႉဢႃႈ ပဵၼ်ႁၢၵ်ႈၽူႈဢႃႈ။ ငၢႆႈငၢႆႈ ၽုၵ်ႇသုၵ်ႉသၵ်ႉၼႃႇၵေႃႈ ဢမ်ႇလႆႈၵိၼ်။ ဢူဝ်ႇၶေႇၶႃႈၼေႃႈ။ ၵမ်းၵေႃႈ ၶႃႈတေဢဝ် ၶႃႈလိုမ်းဢွႆႇ ယႃႈ ပုၺ်ၵၼ်ၼၼ်ႉ။ ဢၼ်ၼႆႉပဵၼ်ရႄႈထၢတ်ႈလူမ်းဢႃႈၼႃႇ၊ မၼ်းပဵၼ်ၽွင်ၼေႃႈ။ ၵမ်းတေဢဝ်ဢွႆႇတၢင်းၶၢင်ႈၼႆႉ မိုဝ်းႁိမ်းၵူဝ်ႇၼႆႉ လိုဝ်ႈၵမ်းၼေႃႈ။ ဢူဝ်ႇၶေႇၶႃႈ ဢၼ်ၼႆႉ ၶႃႈႁဝ်းသႂ်ႇပၼ်ၽွင် ရႄႈထၢတ်ႈဢႃႈ ယူႇတၢင်းၶၢင်ႈၼႆႉ မူၼ်ႇမူၼ်ႇ ၼႆႉ ၶႂ်ႈမူၼ်ႇမူၼ်ႇဝႆႉၼႃႇ ၶႂ်ႈမူၼ်ႇမူၼ်ႇဝႆႉ။ သႂ်ႇ သႂ်ႇငဝ်းၼေႃႈ။ လႄႈၵေႃႈ ဢၼ်ၼႆႉပဵၼ်ၼမ်ႉယႃႈ မၼ်းပဵၼ်ယႃႈတႆးၶူဝ်းတိူဝ်းမႃးၼေႃႈ ၸိူဝ်ႉလႃးၼေႃႈ။ ၶႃႈဢဝ်ၼမ်ႉသႂ်ႇၼႃႇ ၶႆႇၶၢဝ်ၶၢဝ်ၼႆႉ လႄႈၵေႃႈ ႁူတ်းပၼ်ႁႂ်ႈၵၼ်ၸိူဝ်ႉလႃးၼေႃႈ။ ႁူတ်းပႃးငဝ်းၵေႃႈလႆႈ ႁႂ်ႈပဵၼ်ၸိူဝ်ႉလႃးလီ ၵူဝ်ပဵၼ် မၼ်းၵႆႉၼဝ်ႈတၢႆၼႆႉ။ ဢူဝ်ႇၶေႇၶႃႈ ယဝ်ႉဢႃႈ။ ၵမ်းၼႆႉၵေႃႈ ၵႂႃႇဢဝ်မၢၵ်ႇမႆႉ မၢၵ်ႇတွၵ်ႇ မၢၵ်ႇၵူၺ်ႈၼႆႉၼေႃႈ မႃးႁူမ်ႇ ႁူမ်ႇဝႆႉ ငဝ်းၼၼ်ႉၼႃႇ။ ဢူဝ်ႇၶေႇၶႃႈၼႃႇ လူဝ်ႇလႆႈပၵ်းလၵ်းဝႆႉဢိတ်း ၵူဝ်လူမ်းမႃးထူင်။ ဢေႃႈၶႃႈ ၵမ်းၼႆႉၵေႃႈ ယဝ်ႉယႃႇၶႄႇၶႄႇၼေႃႈ ဢဝ်မႆႉမၢၵ်ႇတွၵ်ႇၼေႃႈ မၢၵ်ႇၵူၺ်ႈၼေႃႈ မႃးႁူမ်ႇမၼ်းငဝ်း လႄႈၵေႃႈ ဢဝ်လိၼ်ၼႆႉ သႂ်ႇပၼ်ၵႃႈၼႂ်းဢိတ်း တေႃႇ ၶွင်ၶွင်ၶျၢတ်ႈ သႂ်ႇပၼ်တီႈငဝ်းဢိတ်း ၵွပ်ႈပိူဝ်ႈဝႃႈသင်ၼႆ ပေႃးၾူၼ်တူၵ်းလူင်းမႃးၼႆ ႁၢၵ်ႈၵႆႉႁႅင်ႈၼႆ ပေႃးလႅတ်ႇထွင်ႇ ၼမ်ႉၵႆႉထွင်ႇဢဝ် လိၼ်ၼႃႈလိၼ်ၵႂႃႇ ၶႃႈဢဝ်မႃးသႂ်ႇဝႆႉထႅင်ႈဢိတ်း မွၵ်ႈၵၼ်ၼႃႈႁႅင်ႈၼၼ်ႉၼႃႇ။ ဢူဝ်ႇၶေႇၶႃႈ ၵမ်းၼႆႉၵေႃႈ တူၺ်းတူၼ်ႈဢၼ်တီႈ ၵမ်းပူၼ်ႉတီႈၶႃႈၽုၵ်ႇႁႄၵေႃႈ မၼ်း ပိူၼ်ႈယွတ်ႈယဝ်ႉၼႃႇ။ ပိူၼ်ႈဢၼ်တီႈပိူၼ်ႈတၢႆပႅတ်ႈၼၼ်ႉ ပိူၼ်ႈယွတ်ႈယဝ်ႉဢႃႈ။ ဢူဝ်ႇၶေႇၶႃႈ ဢၼ်ၼႆႉပဵၼ်တူၼ်ႈဢၼ်တီႈ ၽုၵ်ႇၵမ်းပူၼ်ႉၼၼ်ႉၼႃႇ ၽုၵ်ႇလၢႆးလဵဝ်ၵၼ်တင်းမိူဝ်ႈၵႆႈၼႆႉ တီႈႁၼ်ဝႃႈယွတ်ႈပိူၼ်ႈၼႆႉ ပိူၼ်ႈဢွၵ်ႇမႂ်ႇၼႆႉ ၼႆႉ 2 လိူၼ်ပၢႆ 21 ဝၼ်းဢဝ်ယူႇႁႃႉ 7-8 ဝၼ်းၼႆႉၵေႃႈ တေတဵမ် 3 လိူၼ်ၼၼ်ႉၼႆႉ ၼႆႉ ပိူၼ်ႈဢွၵ်ႇယွတ်ႈယဝ်ႉၼႆႉ။ ၵႃႈပူၼ်ႉမႃးၼႆႉ ၶႃႈၼႆႉၵေႃႈ ၽုၵ်ႇတႄႉ ၽုၵ်ႇၵျၢင်ႉ မၼ်းၸႃႉၽုၵ်ႇၵျၢင်ႉ ၽုၵ်ႇၼမ် ၽုၵ်ႇၸၢမ်းၼႆႉၼႃႇ မၼ်းယွတ်ႈ ၽုၵ်ႇလၢႆးၼႆႉၼႃႇ ႁၢင်ႈဝႃႈသင်ႇထုၵ်ႇဝႆႉ ပဵၼ်ယွတ်ႈပဵၼ်ႁၢင်ႈမႃးၶဝ် သတိလူဝ်ႇယူႇ ယႃႇပၼ်မႅင်းမႃးၵိၼ်ၸီးတူၼ်ႈထႅင်ႈ ၵႃႈၼႆႉၵွၼ်ႇၶႃႈၼႃႇ မိူဝ်ႈၼႆႉၼေႃႈ မႂ်ႇသုင်ၶႃႈ။